မိူဝ်ႈၼႆႉ ပီၶရိတ်ႉ 2125 လိူၼ်မေႇလႆႈမႃး 5 ဝၼ်း၊ ပီတႆး 2189 လိူၼ် 6 လႆႈ 9 ဝၼ်း ၶဝ်ႈပဵၼ်ဝၼ်းၵိူတ်ႇ ယၢဝ်း ၼၢႆးၸႃးသႅင် ၸၼ်းသႃႇ ပွၵ်ႉၸၢၼ်း ဝဵင်းမူႇၸေႊ ဢႃႇယုထူၼ်ႈထိုင်လႆႈ 100 ပီတဵမ်ၼႆႉ မႃးႁဵတ်းပဵၼ်တၢင်းလူႇတၢင်းတၢၼ်း ပၢင်းဢဝ်သင်ႇၶႃႇၸဝ်ႈၶဝ် ပႅတ်ႇၵၢၼ်ပႅတ်ႇၵျွင်း လႆႈမႃးလူႇတၢၼ်း ႁႂ်ႈလႆႈပဵၼ်ၵုသူဝ်ႇမုၼ်လီ ပုၼ်ႈတႃႇဝၼ်းၵိူတ်ႇ ဢႃႇယုတဵမ်ထူၼ်ႈ 100 ပီ လၢႆပီၵေႃႈ မႄႈလဵင်ႉၶဝ် တႃႇတေလႆႈၶဝ်ႈပွႆး ၸိူင်ႉၼင်ႇဝၼ်းမိူဝ်ႈၼႆႉ ၶၼသမ်ႇပတိၽႃႇဝေႃး တူင်ႇလၵေႃး တႃႇႁဝ်းတေလႆႈမႃးၶဝ်ႈပွႆးဝၼ်းၵိူတ်ႇ 100 ပီတဵမ် ဢၼ်ၼၼ်ႉ ၼပ်ႉတေႃႇမီးဝႃႈ ၶၼၽႃႇဝတိၽႃႇဝေႃး သူင်ႇတူင်ႇလၵေႃးၼႃႇ တႃႇတေလႆႈၺႃးသုၼ်ႇလီ ပဵၼ်ၼင်ႇဝၼ်းၵိူတ်ႇ ယႃႇၸႃႇသႅင်ႁဝ်း 100 ပီတဵမ်မိူဝ်ႈၼႆႉ ဢမ်ႇလႃႈလီၺႃး ၸွင်ႇလႃႈလီၺႃး။ ႁဝ်းလႆႈထႃႈမႃး 100 ပီ ဢဝ်ၸင်ႇလႆႈၺႃးၼင်ႇၼႆ။ ပေႃးဢမ်ႇထႃႈမႃး 100 ပီၼႆႉ ဢမ်ႇလႆႈၺႃးၸူဝ်ႈ။ ယႃႈႁဝ်းၵေႃႈ ၵၢမ်ႇယႂ်ႇမုၼ်သုင် ယူႇထိုင်ပၼ်ႁဝ်းမႃး 100 ပီ လီလီငၢမ်းငၢမ်း တေႃႇထိုင်ဝၼ်းမိူဝ်ႈ ယင်းတိုၵ်ႉယုၵ်ႉယၢင်ႈပႆလႆႈ ၵႂႃႇလႆႈ ဢမ်ႇလူင်တူဝ် ဢမ်ႇလိုမ်းသိင်း ၼင်ႇၼႆ လီဢဝ်မုၼ်ယွင်ႈယေႃးတႄႉတႄႉ။ ႁဝ်းၸိူဝ်းၵေႃႈ သုၼ်ႇလီလူၺ်ႈ ယႃႈၸႃႇသႅင်ႁဝ်း ၸၼ်းသႃႇ ဢႃႇယုတဵမ်ထူၼ်ႈ 100 ပီ လႆႈဝႃႈမီးသုၼ်ႇမီးမၢၼ် ႁူမ်ၸူမ်း ဢၼုမေႃးတၼႃႇၸွမ်း တႄႉတႄႉဝႃႈဝႃႈ။ ၸွင်ႇၸူမ်းဢမ်ႇၸူမ်းဢႃႈ။ ႁူမ်ၸူမ်းၸွမ်း။ ၵေႃႉဢၼ်ဢႃႇယုတေလႆႈယူႇသဝ်း 100 ပီ ဝႃႈၼႆ ယၢမ်းၸင်ႇလႆႈႁႃယၢပ်ႇတႄႉတႄႉဢေႃႈ။ ႁႃငၢႆႈႁႃယၢပ်ႇဢႃႈ။ ၼႂ်းမိူင်းမူႇၸေႊ ႁႃတူၺ်းလႃႈ ၵေႃႈလူဝ်ႇၼၼ်ႉမီး ၼေႃႈ။ ႁဝ်းလႆႈမႃးသုၼ်ႇၸူဝ်ႈ ထုၵ်ႇၸူဝ်ႈၼင်ႇၼႆၼႆႉ လႆႈမႃးပဵၼ် ၵုသူဝ်ႇပႃႇရမီႇ ယႃႈၸႃႇသႅင်ႁဝ်း ဢႃႇယုတဵမ်ထူၼ်ႈ 100 ပီ။ ၵွပ်ႈပိူဝ်ႈသင် ၵူၼ်းႁဝ်း ဢႃႇယုသမ်ႉယၢဝ်းၼႆႉ ပေႃးမႃးသွၼ်တူၺ်း ပုပ်ႉပေႇၸၵတပုၺ်ႇၺတႃႇ ဢိတမင်ႇၵလမုတ်ႉတမင်ႇ ၵွပ်ႈပိူဝ်ႈၵုသူဝ်ႇဝၼ်းလင်ၼႃႇ။ ပေႃးမႃးသွၼ်တူၺ်း ပဵၼ်ၵုသူဝ်ႇႁၢင်ႈၼႆႉ ပဵၼ်ၵုသူဝ်ႇသိၼ်မၼ်ႈၵိုမ်းဢႃႈ။ ဢီႈသင်မၼ်ႈၵိုမ်း။ သီႇလေႇၼ သုၵတိင်ႇ ယၼ်ႇတိ လႄႈ ပေႃးမီးသိၼ်သီႇလၼႆႉ လႆႈဢဝ်ထိုင်သုၵတိ လႆႈယူႇငၢမ်းၶျၢမ်းသႃႇ ဝႃႈၼၼ်။ ၵွပ်ႈပိူဝ်ႈမီးသိၼ်ၼႃႇ။ ပေႃးဢမ်ႇမီးသိၼ်ၼႆ ၵူၼ်းႁဝ်း ဢႃႇယုဢမ်ႇယၢဝ်း။ မိူင်းႁဝ်း မိူင်းတႆးႁဝ်း မိူင်းမၢၼ်ႈႁဝ်းသေ ပေႃးမႃးသွၼ်တူၺ်း ၵူၼ်းၸၢႆးၸဵမ်တင်းၵူၼ်းယိင်းၼႆႉ ၵူၼ်းၸိူဝ်းလႂ် ဢႃႇယုယၢဝ်းၼႆႉ ၵူၼ်းၸၢႆးတင်းၵူၼ်းယိင်းၼႆႉ ၵူၼ်းယိင်းၼႆႉ ဢႃႇယုယၢဝ်းတိူဝ်းၵူၼ်းၸၢႆးဢႃႈ။ ၽႂ်ယၢဝ်းတိူဝ်း။ ႁဝ်းပေထၢမ်ၵႆႇ ႁဝ်းမႃးထၢမ်တူၺ်း ၵူၼ်းၸိူဝ်းမႃးထွမ်ႇတြႃး တီႈၵျွင်းၵမ်ႇမထၢၼ်းႁဝ်းမိူဝ်ႈလႃႈ ၸဝ်ႈတေထၢမ်တူၺ်းၶေႃႈၼိုင်ႈ ၼေႃႈ။ မူႇၸေႊႁဝ်းဢႃႈ ပေႃႈမၢႆႈၼမ်ဢႃႈ မႄႈမၢႆႈၼမ်ဢႃႈ။ မႄႈမၢႆႈၼမ် ႁဵတ်းပေႃႈလဵင်ႉၶဝ်သမ်ႉပၢႆႈၵႂႃႇၸဝ်ႈၸဝ်ႈ။ မၼ်းမႃးၵွပ်ႈသိၼ်ၼႃႇ ၵွပ်ႈသင် မႃးတူၺ်းၵူၼ်းၸၢႆးၼႆႉ သမ်ႉၵိၼ်ၸေးသႃႇ ၸႃႉ မၢင်ၸိူဝ်းၵေႃႈ သမ်ႉယၢင်ႇၵၢင်ႈလႆႈ သမ်ႉဢွၵ်းဢွၵ်းႁေ သင်ႁေ ၸိူဝ်းၼႆႉ သိၼ်ပေႃးမီး ပေႃးၼၼ်ၵေႃႈ တပ်ႉႁဝ်း ပွတ်ႇႁဝ်း မၼ်းသၢင်ႈၸေႃႇႁေ ပိူဝ်ႈၼႆဢႃႈ သမ်ႉႁဵတ်းၵၢၼ်ယၢပ်ႇ ႁိုဝ်လႆႈၶႂ်ႈယွႆႉၵေႃႈ ပိူင်ၼိုင်ႈဢႃႈ ၵူၼ်းၸၢႆးဢႃႇယုပွတ်ႇ ႁဝ်းဝႃႈ ၵူၼ်းၸၢႆးၸိူဝ်းဢၼ်ဢႃႇယုယၢဝ်းၵေႃႈ တေမီးယူႇ ၼေႃႈ။ မၢင်ၸိူဝ်း မၢင်ၸဝ်ႈမၢင်ပႃး မၢင်ၵေႃႉမၢင်ၵူၼ်း ဢႃႇယုယၢဝ်းၵေႃႈမီး။ ၵူၺ်းၵႃႈ မႃးတူၺ်းၵူၼ်းႁဝ်း ၵွပ်ႈပိူဝ်ႈသင်ဢႃႇယုယၢဝ်းၼႆ ၵွပ်ႈပိူဝ်ႈမီးသိၼ်သီႇလ ၸၢတ်ႈၵွၼ်ႇၵေႃႈမီးသိၼ်သီႇလမႃး ၸၢတ်ႈၼႆႉၵေႃႈမီးသိၼ်သီႇလမၼ်ႈၵိုမ်းဢႃႈ။ ဝႃႈပေႃးႁဝ်းမေႃယူႇမေႃၵိၼ် ပေႃးၼႆၸိုင် ၵူၼ်းႁဝ်း မၼ်းဢႃႇယုတိူဝ်းယၢဝ်း။ ႁဵတ်းသင်လႃႇ ပေႃးဢႃႇယုႁဝ်းယၢဝ်း ႁဝ်းတိူဝ်းလႆႈႁဵတ်းၵၢၼ်လီၵုသူဝ်ႇၼမ် ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းမႃးယူႇမိူင်းၵူၼ်းၼင်ႇႁိုဝ်ၼႆႉ မၼ်းပဵၼ်မိူင်းဢၼ်ၽုၵ်ႇၽင်ၸိူဝ်ႉၽၼ်းပႃႇရမီႇ တႃႇၼပႃႇရမီႇ သီႇလပႃႇရမီႇ တေႃႇထိုင် ၼဵၵ်ႉၶမပႃႇရမီႇ တေႃႇထိုင် ပႃႇရမီႇတင်း 10 ၼၼ်ႉၼႆႉ ၼေႃႈ တင်းသဵင်ႈတင်းမႅၼ်ႈၼေႃႈ တေႃႇထိုင် ဢုပဵၵ်ႉၶႃႇပႃႇရမီႇ ႁိုဝ်သင်ႁိုဝ် ပႃႇရမီႇတင်းသဵင်ႈ ႁဝ်းမႃးယူႇၼႂ်းမိူင်းၵူၼ်းၼႆႉ ႁဝ်းႁဵတ်းလႆႈ တႃႇၼၵုသူဝ်ႇ သီႇလၵုသူဝ်ႇ သမထဝိပသ်သၼႃႇၵုသူဝ်ႇ ႁဝ်းႁဵတ်းလႆႈ တဵမ်တဵမ်ထူၼ်ႈထူၼ်ႈၼႃႇ ႁဝ်းဢဝ်လႆႈသုၼ်ႇလႆႈၼင်ႇၼႆ ႁဝ်းယႃႇပေပၼ်မၼ်းလွတ်ႈဢႃႈ။ ၼင်ႇဝႃႈ ၵူၼ်းႁဝ်း တႃႇပေႃးယူႇသဝ်းမႃး ဢႃႇယု 100 ပီၼႆၵေႃႈ ၵွပ်ႈပိူဝ်ႈမုၼ်သိၼ်မုၼ်ထမ်းၼႆ ႁဝ်းလႅင်းၸႂ်ၵၼ်ၼႃႇမူၺ်ႉ။ ယွၼ်ႉၼၼ်လႄႈ ဢႃႇယုႁဝ်းထူၼ်ႈမႃး 100 ပီယဝ်ႉၼႆ ဢၼ် ဢၼ်ၼႆႉ ႁဝ်းၵိုင်ႇလီလႆႈ ယွင်ႈယေႃး ႁူမ်ၸူမ်းၸွမ်း ၵုသူဝ်ႇပႃႇရမီႇ ယႃႈၸႃးသႅင်ႁဝ်းတႄႉတႄႉ။ ႁဵတ်းသင်လႄႈ သမ်ႉပဵၼ်ၸိူင်ႉဝႃႈ မႃးသွၼ်တူၺ်း လုၵ်ႈဢွၼ်ႇၵျွင်းၶဝ် ပေႃးဝႃႈၶဝ်တွပ်ႇ ၶၢၼ်း 10 ၶၢၼ်းလႂ် ၶၢၼ်း 10 ၼႆႉ မၼ်းပဵၼ်လူင်ပွင်ၸိုင်ႈ ၵေႃႉၸႅတ်ႈၶေႃႈထၢမ်မၼ်း ၼေႃႈ ၵေႃႉၸႅတ်ႈၶေႃႈတွပ်ႇမၼ်းၼႆႉ ဢၼ်ၶေႃႈတွပ်ႇမၼ်းၵေႃႈ ၵူၼ်းလုၵ်ႈဢွၼ်ႇၵျွင်းၸိူဝ်း ယင်းလႆႈႁူႉထႃႈ ၵေႃႉဢၼ်ထၢမ်ၵေႃႈ သမ်ႉပဵၼ် ဢၼ်ၼႆႉ ၸိုင်ႈမိူင်း လူင်ပွင်ၸိုင်ႈၼႆႉ ထၢမ်မႃး ၶေႃႈထၢမ်ၵေႃႈၼႆႉ ၸိူဝ်း ပေႃးထိုင်မႃးၸၼ်ႉ 10 ယဝ်ႉၼႆႉ လႆႈတိူဝ်းၶတ်းၸႂ်ႁႅင်းတႄႉတႄႉဢႃႈ။ ၸွင်ႇလႆႈၶတ်းၸႂ်ဢႃႈ။ ၸိူဝ်းဢၼ်ယၢမ်ႈဢွင်ႇၸၼ်ႉ 10 မႃးၵေႃႈ မီးတင်းယႂ်ႇတင်းၼမ် ပီႈၼွင်ႉမူႇၸေႊ။ လႆႈတိူဝ်း ဢၼ်ႁဝ်းယူႇ 7 တၼ်း 8 တၼ်း 9 တၼ်း ၸိူဝ်းၼၼ်ႉ ႁဝ်းယူႇၸွမ်းၵၼ်ၸွမ်း သြႃႇႁဝ်း သြႃႇမႃႉႁဝ်း ၶူးသွၼ်ႁဝ်းဢေႃႈၵေႃႈ ၶဝ်ယင်းပၼ်ႁဝ်းၵႅပ်ႈမဵဝ်းမဵဝ်းမဵဝ်းၵူၺ်းလႃႈၼႆ။ လင်ၸၼ်ႉ 10 ၼႆႉ ၸႂ်ႈဢႃႈ လိၵ်ႈမီးၼမ်ၶိုင်ႈ လႆႈဝႃႈမႅၼ်ႈမႅၼ်ႈ ဢၢၼ်ႇမႅၼ်ႈမႅၼ်ႈ ၵႅပ်ႈႁႂ်ႈမၼ်းလႆႈမႅၼ်ႈမႅၼ်ႈၼေႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ တိူဝ်းလႆႈသႂ်ႇၸႂ်ႁႅင်း တိူဝ်းလႆႈသႂ်ႇဝီႇရိယ တိူဝ်းလႆႈၶတ်းၸႂ်ႁႅင်းလိူဝ်သေ တၢင်ႇၸၼ်ႉၼႃႇ။ ၵွပ်ႈပိူဝ်ႈသင် မၼ်းတေလႆႈ ပေႃးဢွင်ႇၸၼ်ႉ 10 ယဝ်ႉ မၼ်းၸင်ႇတေလႆႈၶိုၼ်ႈၸၼ်ႉၸွမ် မိူဝ်ႈၶိုၼ်ႈ 11 12 တၼ်း လႆႈၶိုၼ်ႈၸၼ်ႉၸွမ် ပေႃးဢမ်ႇဢွင်ႇၸၼ်ႉ 10 ၵေႃႈ မၼ်းၸင်ႇၶိုၼ်ႈလႆႈ ၸင်ႇဝႃႈ မၼ်းပဵၼ်တၢင်းလူင်ဢၼ်ၼိုင်ႈ တႃႇတေၶၢမ်ႈလႆႈတၢင်းၸၼ်ႉ 10 ဢႃႈ။ လုၵ်ႈဢွၼ်ႇၵျွင်းၶဝ်ဝႃႈ ၸၼ်ႉ 10 ယဝ်ႉၼႆ လႆႈၶတ်းၸႂ် တႄႉတႄႉဝႃႈဝႃႈ ဝႃႈၵေႃႉလႂ်ၵေႃႉၼၼ်ႉ ဢွင်ႇၸၼ်ႉ 10 ယဝ်ႉၼႆၵေႃႈ ၼႂ်းၸႂ်ၸူမ်းသိုဝ်ႈၽႂ်တၼ်းမၼ်းၼႃႇ။ ၸွင်ႇၸူမ်းဢမ်ႇၸူမ်းဢႃႈ။ ဢွင်ႇၸၼ်ႉ 10 ယဝ်ႉဝႃႈၼႆ ၸူမ်းဢႃႈ။ ၵူၺ်းၵႃႈ ဢၼ်ဢွင်ႇၸၼ်ႉ 10 ၼၼ်ႉ ပေႃးသမ်ႉၵတ်းၵတ်းၶႅၼ်ႇၶႅၼ်ႇ ၼေႃႈ သမ်ႉဢွင်ႇ လႆႈပႃးလၢဝ်ၸွင်ႇ distinction လႆႈပႃးၵုင်ႇထူး လႆႈပႃး ၵူၼ်းႁဝ်းပေႃးဝႃႈ လၢဝ်ၸွင်ႇၼႆႉ ပေႃးၶႂ်ႈပွင်ႇဢႃႈ ႁဵတ်းသင်ဝႃႈ လၢဝ်ၸွင်ႇ သမ်ႉၵေႃႈလႆႈသပ်းလႅင်းပၼ် distinction ပဵၼ်ၵႂၢမ်းဢင်းၵိတ်ႉၼေႃႈ။ ၼင်ႇၼႆၵေႃႈ သမ်ႉပႆႇပွင်ႇၸႂ် ပေႃးၶိုၼ်းဝႃႈ ၵုင်ႇထူးၼႆ လႆႈပွင်ႇ ပွင်ႇဢႃႈၵေႃႈမႆႈ ပွင်ႇဢႃႈ ပွင်ႇဢႃႈ။ ႁဝ်းၸဝ်ႈၶဝ် ၵူၼ်းႁေႃးတြႃးၵေႃႈ လူဝ်ႇဝႆႉၸႂ် ၸႂ်ယၢဝ်း တၢၼ်ႈပၼ်ၵႂၢမ်း ႁႂ်ႈမၼ်းပေႃးပွင်ႇၵၼ်မႅၼ်ႈမႅၼ်ႈၼႃႇ။ ပီႈၼွင်ႉတႆး သူလူဝ်ႇမေႃတၢၼ်ႈ ႁႂ်ႈပိူၼ်ႈပွင်ႇၼႃႇ။ မိူၼ်ၼင်ႇဝႃႈ ၶဝ်ႈမုၼ်းဝၼ်းၵိူတ်ႇလႄႈၼႆႉ ဢင်းၵိတ်ႉၶဝ်ႁွင်ႉ CAKE ႁဵတ်းႁိုဝ်ဝႃႈ CAKE သဵင်ဢွၵ်ႇၼႆႉ ႁိုဝ်ဝႃႈ ၵဵၵ်ႉ ၵဵၵ်ႉၼႆႉ ဢင်းၵိတ်ႉၶဝ် ၶေႃႈလဵဝ်ၵေႃႈ ၵဵၵ်ႉၼႆႉ ၶေႃႈလဵဝ် ႁႂ်ႈပိူၼ်ႈပွင်ႇမႅၼ်ႈၼႃႇ။ မၢၼ်ႈသမ်ႉၸႂ်ႈ မၢၼ်ႈသမ်ႉဝႃႈ ႁဵတ်း ၵဵၵ်ႉမူင်ႈ ၸႂ်ႈႁႃႉ ၵဵၵ်ႉမူင်ႈ။ ပီႈၼွင်ႉတႆးႁဝ်း ၶႅၼ်းတိူဝ်းသေၼႃႇ ပီႈၼွင်ႉတႆးသမ်ႉဝႃႈ ၶဝ်ႈမုၼ်းၵဵၵ်ႉမူင်ႈ မၢၼ်ႈၵေႃႈပႃး ဢင်းၵိတ်ႉၵေႃႈပႃး တႆးၵေႃႈပႃး ပႃး ႁူႉမႅၼ်ႈၼေႃႈ ၶဝ်ႈမုၼ်းၵဵၵ်ႉမူင်ႈ ၸႂ်ႈဢမ်ႇၸႂ်ႈ။ တႃႇတေဢွင်ႇလႆႈလၢဝ်ၸွင်ႇ distinction ၼႆႉၼႆႉ မၢႆမၢၵ်ႈႁဝ်း ဢမၢတ်ႈႁဝ်းၼၼ်ႉ လူဝ်ႇလႆႈ 80 ၶိုၼ်ႈၼိူဝ် ၼေႃႈ။ မီးၸႃႉမၢင်ဢၼ်ၵေႃႈ 45 ၵေႃႈ ပိူၼ်ႈပၼ်ဢွၵ်ႇ မိူၼ်ၼင်ႇၼၼ် မျၢၼ်ႇမႃႇသႃႇႁိုဝ် တမႆႉႁိုဝ် မၢင်ၸိူဝ်း မၢင်ႁူင်းႁဵၼ်းမၢင်တီႈ ၸၼ်ႉၸွမ်မၢင်တီႈ ႁူင်းႁဵၼ်းမၢင်တီႈ 75 ၶိုၼ်ႈၼိူဝ် ပေႃးပဵၼ်မီးၸႃႉတၢင်ႇၼၼ်ႉ ပိူၼ်ႈပၼ် distinction ႁဝ်းဝႃႈ 80 ၼႆႉ ပဵၼ်ၵုင်ႇထူးဢႃႈ။ ႁဝ်းဝႃႈ 80 ၼႆႉ လႆႈလၢဝ်ၸွင်ႇယဝ်ႉၼႆႉ 80 ၼႆႉ လႆႈၶႃႈ လႆႈလၢဝ်ၸွင်ႇယဝ်ႉ။ ပေႃးဝႃႈ ဢွၼ်ႇၸိူဝ်းဢွင်ႇၶၢၼ်း 10 ၼၼ်ႉ ပေႃးလႆႈ distinction လႆႈလၢဝ်ၸွင်ႇ လႆႈၵုင်ႇထူး ပေႃးၼႆၸိုင် ပိူၼ်ႈဢွၼ်ၵၼ်ယွင်ႈယေႃးမၼ်းသႃႇ ယွင်ႈဢမ်ႇယွင်ႈဢႃႈ။ တီႈၵျွင်း တီႈႁူင်းႁဵၼ်း ၽႂ်ႁူင်းႁဵၼ်းမၼ်းၵေႃႈ ယွင်ႈယေႃး လုၵ်ႈဢွၼ်ႇၵတ်ႉၶႅၼ်ႇ ဢွင်ႇပႃးလၢဝ်ၸွင်ႇ လႆႈ distinction ၼႆ ပိူၼ်ႈၶျႃႉသူး မၢင်ၸိူဝ်းလႆႈ 1 ႁူၺ်ႇ 2 ႁူၺ်ႇ 3 ႁူၺ်ႇ 4 ႁူၺ်ႇ 5 ႁူၺ်ႇ 6 ႁူၺ်ႇ မူႇၸေႊ ၵတ်ႉတရႄႇ မၢင်ၸိူဝ်းလႆႈပႃး 6 ႁူၺ်ႇ ပႃးၵူႈပီၵူႈပီ ငၢႆႈငၢႆႈ ၼေႃႈ။ ႁဝ်းယူႇတီႈလႅၼ်လိၼ်မိူင်းၼႆႉၵေႃႈ ပၼ်ႁႅင်းပၢႆးပိင်ႇၺႃႇၼႆႉ မူႇၸေႊၸိူဝ်း တႆး ၶႄႇ ၶၢင် မၢၼ်ႈ တင်းမဵၼ်ႈ မၢင်ၸိူဝ်း ဢွင်ႇပႃး distinction 4 5 6 ႁူၺ်ႇ လႆႈဝႃႈ ပၼ်ႁႅင်းပိင်ႇၺႃႇၼႆႉ တိူဝ်းလီဢႃႈ။ ပေႃးဝႃႈလႆႈ distinction ဢွင်ႇၵုင်ႇထူးမႃးၼႆ ပေႃႈမႄႈပီႈၼွင်ႉၵေႃႈ ယွင်ႈၵုင်ႇႁႂ်ႈ ၸွင်ႇယွင်ႈယွင်ႈ လႆႈ 80 ၵေႃႈ ပိူၼ်ႈဝႃႈယွင်ႈၵုင်ႇဢႃႈ ၼေႃႈ လႆႈလၢႆႁူၺ်ႇၵေႃႈ ပိူၼ်ႈယွင်ႈၵုင်ႇဢႃႈ။ ပေႃးလႆႈတင်း 6 ႁူၺ်ႇၼႆ ၶႅၼ်းမီးတီႈဝႃႈ ၵူၺ်းၵႃႈဝႃႈ ၵူႈၵေႃႉၵူႈၵေႃႉ ႁႂ်ႈပေႃးလႆႈဢမၢတ်ႈ 100 တဵမ်ၼႆ ၼၢၼ်းမီးတႄႉတႄႉ မၼ်းတေမီး ၸိူဝ်းလႆႈဢမၢတ်ႈ 100 တဵမ်ၼႆ တေလႆႈ ပၢႆးၼပ်ႉ မၢင်ၸိူဝ်းတေလႆႈ ဢင်းၵိတ်ႉ ၶႂ်ႈႁႂ်ႈ ၾိသိၵ်ႉ ၶႅမ်ႇမႅတ်ႉသီႇ ၸိူဝ်းၼၼ်ႉ တဵမ်မႃး ပၢၵ်ႇတဵမ်ၼၼ်ႉ ၼၼ်ႉၼႆႉ 90 ပၢၵ်ႇယွမ်းယွမ်း 90 လိူဝ်လိူဝ် ၶႂ်ႈႁႂ်ႈ ပေႃးလႆႈ 100 တဵမ်ၼႆႉ သဵၼ်ႈမီးတီႈဝႃႈယဝ်ႉ သဵၼ်ႈလူဝ်ႇယွင်ႈယေႃး။ ႁဝ်းမႃးတူၺ်း ယႃႈၸႃးသႅင်ႁဝ်း ၸင်ႇၼႆႉ ဢမၢတ်ႈမၼ်းယူႇမႃးၼႂ်းမိူင်းၵူၼ်းၼႆႉ လႆႈ 100 တဵမ်မႃးလႄႈ လႆႈၶိုင်ႈၼႆ။ ၸိူဝ်းႁဝ်းတေလႆႈဢၼ်လႂ်ဢႃႈ ဝႃႈလႆႈဢႃႈၼေႃႈ။ ႁဝ်းႁႂ်ႈ 100 တဵမ်မိူၼ်ယႃႈၵူႈၵေႃႉလႃႈ။ ႁဝ်းလႆႈႁဵတ်းၵုသူဝ်ႇၼမ်လႄႈ ၸွင်ႇၸၼ်ၸႃႉ။ ဢၼ်ၼႆႉ ယႃႈၸႃးသႅင်ႁဝ်းလႆႈမႃး 100 ပီတဵမ်ၼႆႉ ႁဝ်းလူဝ်ႇယွင်ႈၵုင်ႇယွင်ႈမုၼ်တႄႉတႄႉဝႃႈဝႃႈ။ ႁဝ်းသမ်ႉတေဢဝ်သင်ယွင်ႈ ဢဝ်ၵုသူဝ်ႇယွင်ႈၼႃႇ။ ဢဝ်သင်ယွင်ႈ ဢဝ်ၵုသူဝ်ႇယွင်ႈ။ ႁဝ်းၵေႃႈဝႆႉၸႂ်မဵတ်ႉတႃႇ ၼေႃႈ ပၼ်ႁႅင်း ဢဝ်ၵုင်ႇမုတိတႃႇ ႁူမ်ၸူမ်းၸွမ်း ယႃႈၸႃးသႅင် ၸၼ်သႃႇႁဝ်း ဢႃႇယု 100 ပီတဵမ်ၼႆႉ မိူဝ်ႈၼႆႉ ၵႃႈပီႈၵႃႈၼွင်ႉ မီးၵၢၼ်သင်ၵေႃႈ ယဝ်ႉဢွၼ်ၵၼ်ဝႆႉႁႂ်ႈမႃး၊ သြႃႇၸဝ်ႈၶဝ်ၵေႃႈ မီးၵၢၼ်သင်ၵေႃႈ ဝႆႉႁႂ်ႈမႃး။ ဢူဝ်း ယႃႈၸႃးသႅင်ႁဝ်း မႄႈလဵၵ်ႉလူင်ႁဝ်း ဢႃႇယု 100 ပီတဵမ် ၼပ်ႉတေႃႇမီးၼႆ သြႃႇၸဝ်ႈၶဝ် ဢွၼ်ၵၼ်မႃး ယွင်ႈၵုင်ႇယွင်ႈမုၼ်ၼၼ်ႉၼႆႉ ဢဝ်ၵုသူဝ်ႇႁူမ်ၸူမ်း မုတိတႃႇၸွမ်း ၵေႃႉဢႃႇယုယိုၼ်းယၢဝ်းႁေလႄႈ ႁဝ်းမႃးယွင်ႈၵုင်ႇယွင်ႈမုၼ်။ ၸင်ႇဝႃႈ တီႈထႆးၼႆႉ ၵူၼ်းႁဝ်း ႁဝ်းတေသမ်ႉႁဵတ်းႁိုဝ်ယွင်ႈၵုင်ႇၵၼ် ၼေႃႈ၊ ႁဝ်းဢဝ်မဵတ်ႉတႃႇႁေယွင်ႈၵုင်ႇၵၼ်ဢွၼ်တၢင်း။ ဢဝ်သင်ယွင်ႈၵုင်ႇ။ ပေႃးပဵၼ်ၵူၼ်းၼွၵ်ႈမိူင်းၼႆႉ ၼေႃႈ ပိူၼ်ႈတေမႃးတႆႈၾႆးႁေ ၸပ်းၶဝ်ႈမုၼ်းၵဵၵ်ႉႁေ တေမႃးတူပ်မိုဝ်းႁေ ႁွင်ႉပၼ် Happy Birthday to you ႁေၸေး တေဝႃႈ။ ၵူၺ်းၵႃႈ ႁဝ်းပုတ်ႉထၽႃႇသႃႇၸဝ်ႈၶဝ်တႄႉ ႁဝ်းၵေႃႈႁဵတ်းတူပ်မိုဝ်းႁေ မုၼ်ၸဝ်ႈၶဝ် ယႃႈၶၢဝ်ၶဝ် သမ်ႉႁဵတ်း Happy Birthday to you ၸွင်ႇသမ်ႉလႅပ်ႈဢႆႈ လႅပ်ႈ။ ၵူၺ်းၵႃႈ ႁဝ်းသူင်ႇမဵတ်ႉတႃႇပၼ်ၼႃႇ တၢင်ႇႁႂ်ႈလႆႈၵျႃႉ ၼေႃႈ။ ႁဝ်းသူင်ႇမဵတ်ႉတႃႇႁႂ်ႈ ယႃႈၸႃးသႅင်ႁဝ်း ၼင်ႈယူႇသွင်ၼႃႈၽၢႆႇၼႃႈႁဝ်းဝႆႉ ၼေႃႈ။ သတိၵေႃႈတိုၵ်ႉလီ သမႃႇထိၵေႃႈတိုၵ်ႉလီ တိုၵ်ႉၵႂႃႇလႆႈပႆ ႁွတ်ႈလုၵ်ႉလႆႈပႆလႆႈယၢင်ႈလႆႈၶႆႈ ၼင်ႇႁိုဝ်ယႃႈႁဝ်း တေတွၼ်းတိူဝ်း ယူႇငၢမ်းၶျၢမ်းသႃႇ လိူဝ်ၵႂႃႇဝၼ်းတၢင်းမိူဝ်းၼႃႈၼႆႉ ႁဝ်းဢဝ်ၸႂ်ႁဝ်း ၵူႈၵေႃႉၵူႈၵူၼ်း ၼေႃႈ ယိူင်းၸူး ယႃႈၸႃးသႅင်ႁဝ်း ၵူႈၵေႃႉႁေ ယူႇၸမ်ၵႅဝ်ႈ ယူႇၵႆၵႅဝ်ႈ ႁဝ်းသူင်ႇမဵတ်ႉတႃႇႁႂ်ႈတွတ်ႇ ပွတ်းဢွၼ်ႇတွၼ်ႈၼိုင်ႈၼေႃႈ။ ႁဝ်းတေဝႃႈ ယႃႈၸႃးသႅင်ႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႇလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶၼႆ ဝႃႈသၢမ်ပွၵ်ႈၼေႃႈ။ ႁဝ်းမိူဝ်းသူင်ႇမဵတ်ႉတႃႇ လပ်းတႃႁေ ၼႂ်းၸႂ်ႁဝ်း ၼႂ်းတႃႁဝ်း ႁႂ်ႈလႆႈႁၼ်ၼႃႈယႃႈႁဝ်း ဢႃႇယု 100 ပီၼႆႉ ဢမ်ႇတွၼ်ႈမီးၼႆ ႁဝ်းၵၼ်သူင်ႇမဵတ်ႉတႃႇႁႂ်ႈၼေႃႈ။ ၸဵမ်သင်ႇၶႃႇၸဝ်ႈၶဝ် ၸဵမ်ပေႃႈလဵင်ႉမႄႈလဵင်ႉၶဝ် တင်းသဵင်ႈ။ ယႃႈၸႃးသႅင်ႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႇလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ယႃႈၸႃးသႅင်ႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႇလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ယႃႈၸႃးသႅင်ႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႇလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ သႃႇထု။ ႁဝ်းသူင်ႇမဵတ်ႉတႃႇပၼ်ယႃႈႁဝ်းၼႆႉ ၼႆႉမၼ်းပဵၼ် ႁဝ်းဝႆႉၸႂ်မဵတ်ႉတႃႇႁေ ဢဝ်မဵတ်ႉတႃႇႁေလႄႈ ယွင်ႈၵုင်ႇယွင်ႈမုၼ်ယႃႈႁဝ်းၵႂႃႇ။ ၵူၼ်းႁဝ်း ဢႃႇယုထူၼ်ႈထိုင် 100 ဢၼ်ၼၼ်ႉ ဢသၢၵ်ႈႁႂ်ႈတဵမ် 100 ၼႆ ၵမ်းတႄႉ ႁဵတ်းၸိူင်ႉယွၼ်းသူးပၼ်ၼႆ ယႃႈႁဝ်း လႆႈဝႃႈ ၸႃႉတႄႉတႄႉဝႃႈဝႃႈ ၼေႃႈ။ ဢႃႇယုယိုၼ်းယၢဝ်းထိုင် 100 ပီၼႆႉ ၼပ်ႉတေႃႇမီး။ ၵူၺ်းၵႃႈဝႃႈ ၵူၼ်းႁဝ်း ဢႃႇယုႁဝ်းယၢဝ်းၼႆၵေႃႈ သမ်ႉလူဝ်ႇပဵၼ်သင်ၼႆ မိူဝ်ႈၵႆႈႁဝ်းၸဝ်ႈဝႃႈဢႃႈ ၵူၼ်းမီးသိၼ်ၸင်ႇဢႃႇယုယၢဝ်းဢႃႈ၊ ပေႃးဢမ်ႇမီးသိၼ်ၼႆ ဢႃႇယုၸွင်ႇတေယၢဝ်းဢႃႈ။ တူၺ်းဢဝ်ၼႂ်းထမ်ႇမပတ ထမ်ႇမပႃႇလၸႃႇတၵ ထမ်ႇမပႃႇလၸၢတ်ႈၶဝ်ၼၼ်ႉၵေႃႈ မိူၼ်ၼၼ်ၼေႃႈ ၼေႃႈ။ ၵူၼ်းမၢၼ်ႈထမ်ႇမပႃႇလၶဝ်ဢႃႈ ၵူၼ်းဢၼ်တၢႆမိူဝ်ႈၵေႃႉဢဵၼ်ၼႆႉ ယင်းမီးသေၵေႃႉဢႃႈ။ ဢီႇၸၢႆးၵေႃႈ မႃးသွၼ်ႁဵၼ်းတီႈမိူင်းတၵ်ႉၵသူဝ်ႇ မႃးႁၼ်လုၵ်ႈလၢၼ်သြႃႇတၵ်ႉၵသူဝ်ႇၶဝ် ပႃႇမွၵ်ႉၶၶဝ် လုၵ်ႈလၢၼ်မၼ်းတၢႆ။ ဢီႇၸၢႆးၼေႃႇလွင်းၽြႃးပဵၼ်ၸဝ်ႈ ထမ်ႇမပႃႇလ မၼ်းဢၢမ်းဢႃႈ ဢူဝ်း ႁဵတ်းႁိုဝ် ၵေႃႉဢဵၼ်ၶႆႈၵေႃႈ သမ်ႉတၢႆဢႃႈႁၢႆ။ မၼ်းၼႆႉၵေႃႈထၢမ်ပိူၼ်ႈၼႃႇ ပိူၼ်ႈဝႃႈ ပိူၼ်ႈၵေႃႈတိုၼ်ႇၸေႃးၶၢမ်ႇမၼ်း ဢိူၺ်း ထမ်ႇမပႃႇလ ၵူၼ်းဢၼ်ယႂ်ႇယႂ်ႇၵေႃႈတၢႆ လဵၵ်ႉလဵၵ်ႉၵေႃႈတၢႆဝႃႈ ပိူၼ်ႈၼႆႉၸႂ်ႈဝႃႈတီႈမၼ်းၼႃႇ။ မၼ်းဝႃႈ မၼ်းၵေႃႈထဵင်ပိူၼ်ႈၼႃႇ ယင်းၸႂ်ႈဢႃႈ ၵူၼ်းမၼ်းတူဝ် ပေႃးဢမ်ႇပႆႇထဝ်ႈ ဢမ်ႇပႆႇတၢႆသေၵေႃႈ တၢႆမိူဝ်ႈပဵၼ်မၢဝ်ႇပဵၼ်သၢဝ်ၵေႃႈယင်းမီး၊ တၢႆမိူဝ်ႈပဵၼ်ဢေႇလုၵ်ႈဢွၼ်ႇလႅင်ၵေႃႈယင်းမီး ၵူၼ်းမၼ်းႁဝ်းဢေႃႈ။ ပိူၼ်ႈဝႃႈယင်းၸႂ်ႈပေႃးၸႂ်ႈ မၼ်းၸႂ်ႈထဵင်ပိူၼ်ႈတႃႇမီႇတႃႇၵ။ သြႃႇလူင်ၶဝ်ၸူးငိၼ်းၼႆႉ ၸႂ်ႈတႄႉဢေႃႈ။ ထမ်ႇမပႃႇလ မႂ်းႁဵတ်းၸိူင်ႉဝႃႈ ၵူၼ်းမၼ်းသူဢႆႈပုမ်ႇ ထဝ်ႈၼႆႉ မၼ်းတၢႆၼႆၸႂ်ႈဢႃႈ။ ၸႂ်ႈၶႃႈသြႃႇႁဝ်း။ ပေႃးၼႆၵေႃႈ လႆႈမိူဝ်းၸွမ်းတူၺ်း သြႃႇလူင်ၶဝ် ၽၢမ်းတူၺ်းလႄႈ မိူဝ်းၽႅဝ်တီႈမၼ်း ထမ်ႇမပႃႇလၶဝ်ယူႇၼၼ်ႉ မၼ်းၵေႃႈမိူဝ်းၽႅဝ်တီႈမၼ်းၼၼ်ႉၼႆႉ မိူဝ်းထၢမ်တူၺ်း ႁိူၼ်းၶိင်းၵီႇပဵၼ်ၽႂ် ပဵၼ်ႁိူၼ်းၼင်ႇၼႆဢေႃႈ ႁဝ်းၶႂ်ႈထူပ်းၸေႃး ၵေႃႈပဵၼ်ပေႃႈ ၸၢႆးထမ်ႇမပႃႇလ ၵႂႃႇသွၼ်မိူင်းတၵ်ႉၵသူဝ်ႇႁဝ်းငႃး။ ဢေႃႈ လႆႈၶႃႈၶႃႈ ၶိင်းၵီႇၵေႃႈၸႂ်ႈ ပဵၼ်ႁူဝ်မၢၼ်ႈၵေႃႈၸႂ်ႈၶႃႈ ပဵၼ်ပူႇၸီႇၵေႃႈၸႂ်ႈၶႃႈ ပဵၼ်ဢူႈထမ်ႇမပႃႇလၵေႃႈၸႂ်ႈဢေႃႈ။ မီးလွင်ႈသင် ၸႂ်ႈပေႃးလီ ဢေႇ မႂ်းၵႂႃႇႁဵၼ်းလိၵ်ႈတီႈၵဝ် ၵတ်းတႄႉ ၵူၺ်းၵႃႈဝႃႈ မုင်ႈမွင်းဢေႃႈ ဢေႇ ၸၢႆးမႂ်း ထမ်ႇမပႃႇလ တၢႆၵႂႃႇယဝ်ႉ ဢေႇ ၸႂ်ႈဝႃႈ မၼ်းၵိုင်ႉၵၢင်ႉပဵၼ်ႁႂ်ႈတၢႆၵႂႃႇ ၵေႃႈမႃးမွၵ်ႇသူဝႃႈ တေၶဝ်ၵေႃႈဢမ်ႇယုမ်ႇ မႄႈၶဝ်ၵေႃႈဢမ်ႇယုမ်ႇ မၼ်းပဵၼ်လႆႈ ဢေႇ တိုၵ်ႉၵေႃႉလဵၵ်ႉၵေႃႉဢႅၼ်ႇလႄႈ တၢႆၼႆႉ ပဵၼ်လႆႈ။ ၵူၼ်းဢိမ်းႁွမ်းႁိူၼ်းၸိူဝ်းမႃး ငိၼ်းၶၢဝ်ႇၵေႃႈဝႃႈ ၽႂ်ၵေႃႈဢမ်ႇယုမ်ႇသေၵေႃႉ ၸွင်ႇယုမ်ႇဢႃႈ။ သူဢမ်ႇယုမ်ႇဢႃႈ မၼ်းတၢႆတႄႉလႄႈ ၼင်ႇၼႆ လုၵ်ႈမၼ်းၵေႃႈ ၽဝ်ၾႆးဢဝ်မႃး ဢဝ်လုၵ်ႈ ဢေႇမၼ်းၼႆႉ ၼင်ႇၼႆ လုၵ်ႈဢေႇမႂ်းဢႃႈ ယင်းၸႂ်ႈ မႂ်းဢဝ်လုၵ်ႈတၢင်ႇၸိူဝ်းမႃးၵူၺ်း မၼ်းၸႂ်ႈလုၵ်ႈဢေႇၵေႃႈ ဢေႇႁဝ်း မၼ်းတိုၼ်းပႃးတၢႆ ယူႇမႆႈမႅၵ်ႇမႅၵ်ႇဢႃႈ။ သြႃႇလူင်ၵေႃႈ ဢၢမ်းတီႈဢၢမ်းဝႃႈ ႁႅင်းဢေႈ ၵူၼ်းမၢၼ်ႈသူ ၽႂ်ၵေႃႈယုမ်ႇသေၵေႃႉ ယင်းယုမ်ႇပဵၼ်လႆႈ ၵူၼ်းႁဝ်းၼႆႉ တူၺ်းလႃႈ ပုမ်ႇပႆႇထဝ်ႈဢိင်ပႃးတၢႆ တင်းမၢၼ်ႈတင်းသူၼ်ဝႃႈ။ သြႃႇလူင်ဝႃႈ ဢၢမ်းတီႈ ဢီႈလၢၼ်ၵဝ် တိုၵ်ႉၵေႃႉလဵၵ်ႉၵေႃႉဢႅၼ်ႇလႄႈ မၼ်းတၢႆၵႂႃႇ ဢီႈၸၢႆးမႂ်းဝႃႈ ထမ်ႇမပႃႇလဝႃႈ ၵူၼ်းမၢၼ်ႈသူ ယင်းမီးၵူၼ်းတၢႆမိူဝ်ႈလဵၵ်ႉမိူဝ်ႈဢႅၼ်ႇ ၵဝ်ၶႂ်ႈထၢမ်ၼင်ႇၼႆၵေႃႈမႃး ဢီႈသူၵေႃႈဢမ်ႇတၢႆ ထမ်ႇမပႃႇလၸွင်ႇတၢႆ ဢမ်ႇတၢႆ ၵဝ်ၸႂ်ႉမၼ်းၵွၼ်းၸွင်ႇ ႁႂ်ႈမၼ်းပူင်သွၼ် ႁဵတ်းၶူးသွၼ်ပၼ်ပိူၼ်ႈၼႆ ၵဝ်မႃး ၵဝ်ၶႂ်ႈမႃးႁူႉ မၢၼ်ႈသူ ၵွပ်ႈပိူဝ်ႈသင် ၸိူဝ်းသူသမ်ႉ ဢႃႇယုယၢဝ်း ၸင်ႇတေတၢႆ သူႁဵတ်းႁိုဝ်တိုဝ်းၵမ်ၵျၢင်ႉၵမ် ၼႆ မႃးထၢမ်ဢူႈထမ်ႇမပႃႇလၶဝ်။ ဢူႈထမ်ႇမပႃႇလၶဝ်ဝႃႈ ၸိူဝ်းတူဝ် ၸဵမ်ၵေႃႉလဵၵ်ႉတေႃႇပေႃးယႂ်ႇပေႃးထဝ်ႈ ႁဝ်းၵမ်သိၼ်ႁႃႈမၼ်ႈ တင်းမၢၼ်ႈတင်းသူၼ်ဝႃႈဢေႈ။ ၶဝ်ၵမ်သိၼ်ၼႃႇ သိၼ်ၼႃႇ ႁိူၼ်းႁဝ်းဢေႈ ႁိူၼ်းၽႂ်ၵေႃႈယဝ်ႉ ဢမ်ႇမီးၵၢၵ်ႇသေႃး ၵႂႃႇတၢင်းၼွၵ်ႈ ဢွၵ်ႇႁိူၼ်းၵႂႃႇၵေႃႈ ယင်းမီးၵၢၵ်ႇသေႃးပႂ်ႉႁိူၼ်း ၽုၺ်ႇဝႆႉဢလင်ႇၵၢင်ႇ ယင်းမီးၽူႈလၵ်ႉ ယင်းမီးၵူၼ်းၸူၼ်။ မၢၼ်ႈၶဝ်ၼင်ႇၼၼ်ၼႃႇ မီးၽူႈလၵ်ႉ မီးၵူၼ်း ၽႂ်ၵေႃႈဢမ်ႇလၵ်ႉၽႂ် ၽႂ်ၵေႃႈဢမ်ႇၸူၼ်ၽႂ် ၽႂ်ၵေႃႈဢမ်ႇပႅတ်ႉၽႂ် ၽႂ်ၵေႃႈဢမ်ႇလႅၼ်ၽႂ် ၽႂ်ၵေႃႈဢမ်ႇၵဝ်းၽႂ် ၽႂ်ၵေႃႈဢမ်ႇၵူတ်ႉၽႂ် ၽႂ်ၵေႃႈဢမ်ႇၵိၼ်လဝ်ႈ ဢမ်ႇသူႇယႃႈ။ ပေႃးႁဵတ်းၸိူင်ႉၼႆ ၵူၼ်းမၢၼ်ႈၼင်ႇၼၼ် ၸႂ်ၶဝ်ၵႂႃႇထႂ်ၵေႃႈတမ်းၸႂ်။ ဢၼ်ၸိူဝ်းႁဝ်းၸိူဝ်းယူႇၼႂ်းမိူင်းမူႇၸေႊ ၵၢပ်ႈပၢၼ်ယၢမ်းၸင်ႇၼႆ ၵႂႃႇၼႃႈ ၸွင်ႇလိုမ်းလင်ဢႃႈ၊ ဢမ်ႇလိုမ်းလင်။ တေႃႈၼႂ်းႁိူၼ်းႁဝ်းယႃႇယႃႇ တေဢွၵ်ႇလုၵ်ႈဢွၵ်ႇၶၢၼ်းႁဝ်း ႁဵတ်းၼႆ ၽုၺ်ႇႁႂ်ႈဢွၵ်ႇဢႃႈ ၶတ်းသေႃးႁႂ်ႈဢွၵ်ႇဢႃႈ။ ၵူၼ်းႁိူၼ်းႁဝ်းၼင်ႇၵၼ် ႁဝ်းယင်းၶႂ်ႈယုမ်ႇၵၼ်ၸႃႉ။ ဢၼ်ၼၼ်ႉ မၼ်းထမ်ႇမပႃႇလၶဝ်ၼႆႉ ယင်းၸႂ်ႈ ဝႆႉပဵၼ်ႁိူၼ်းၶဝ် ၵႂႃႇတၢင်းမၢၼ်ႈ ၵႂႃႇႁဵတ်းၵၢၼ်တၢင်းမၢၼ်ႈတၢင်းသူၼ်ၵေႃႈ ႁိူၼ်းၶဝ်ဝႆႉပဵၼ်ၼႆ ယင်းမီးၽႂ်လၵ်ႉၽႂ် ၶဝ်ၸႂ်ၶျၢမ်းသႃႇသေႇသေႇဢႃႈ။ ၵွပ်ႈၼႆလႄႈ ႁဝ်းဢႃႇယုယၢဝ်း ပိူင်လူင်မၼ်း ၶဝ်မီးသိၼ်ႁႃႈ ၶဝ်ႁဵတ်းသင် ၶဝ်ၼပ်ႉယမ်ၽူႈယႂ်ႇၵူၼ်းလူင် ႁဵတ်းၸိူင်ႉၵူၼ်းႁဝ်းၼႆႉ ပေႃးၸႂ်သိူဝ်းသႃႇၵေႃႈ ဢႃႇယုၵေႃႈယၢဝ်းမႃးၼႆ ၼႆႉမၼ်းပဵၼ်လၵ်းထၢၼ်သၢၵ်ႈသေႇမၼ်းၼႃႇ။ ၸင်ႇဝႃႈ သိၼ်သီႇလၼႆႉ မၼ်းပဵၼ်မွၵ်ႇႁၢင်ႈလီ ပၵ်းလႆႈၵူႈၵေႃႉဝႃႈ ၼေႃႈ။ ၵူၼ်းႁဝ်းပေႃးၶႂ်ႈဢႃႇယုယၢဝ်း လူဝ်ႇမီးသိၼ်မၼ်ႈၵိုမ်း။ ၵၢပ်ႈပၢၼ်ၸိူင်ႉၼႆ မၢင်ၸိူဝ်းၸိူင်ႉၼႆဝႃႈ ၵၢပ်ႈပၢၼ်ၸိူင်ႉၼႆ သိၼ်ႁႃႈၼႆႉ ယင်းၶိုတ်းၵၢပ်ႈဢႃႈ ၼႆၵေႃႈဝႃႈ။ ဢမ်ႇသဵဝ်းလူဝ်ႇႁပ်ႉႁိပ်ႈသင်ဢႃႈ ၼႆၵေႃႈဝႃႈ။ ပေႃးဢမ်ႇႁပ်ႉၵေႃႈ ဢႃႇယုပွတ်းဢေႃႈ။ တြႃးၽြႃးပဵၼ်ၸဝ်ႈ မၼ်းပဵၼ်တြႃးမႃး ၽႃႇမႆႉ မၼ်းယင်းဝေႇတႃႇ ၸွင်ႇဝႄႈဢႃႈ။ ၽႂ်ၵမ်လႆႈၵေႃႈ မၼ်းဢႃႇယုယၢဝ်းပဵၼ်ဢႃႈ။ ၵေႃႈယႃႇၸႃႉသဵင်ႁဝ်း ပိူၼ်ႈမီးသိၼ်မႃး မေႃၵမ်သိၼ်ၼွၼ်းၵျွင်းမႃး ၸဵမ်မိူဝ်ႈလႂ်မိူဝ်ႈလီ ဢွၼ်ၸဵမ်လုၵ်ႈၸဵမ်လၢၼ် ႁဵတ်းသၢင်ႈတၢင်းပွင်ၵၢၼ် တႃႇၼ သီႇလ ၽႃႇဝၼႃႇ ႁဵတ်းမႃး ဢၼ်ၼႆႉ ဢႃႇယုယိုၼ်းယၢဝ်းၼႆႉၵေႃႈ ပဵၼ်မုၼ်သိၼ်မုၼ်ထမ်း မိူဝ်ႈၵေႃႈ ႁဝ်းၵေႃႈလႆႈႁူႉ ဢေႃႈ ၵေႃႈဝႃႈ ဢႃႇယုယၢဝ်းဝႆႉ လူဝ်ႇလႆႈမီးသိၼ်ၼႃႇ လူဝ်ႇမီးသင် ပေႃးႁဝ်းမီးသိၼ်ၼႆ ဢႃႇယုႁဝ်းတိုၼ်းယၢဝ်း။ ၵွပ်ႈသင် ပေႃးမီးသိၼ်ၼႆ ၸႂ်ႁဝ်းၵေႃႈ မၼ်းသိူဝ်းသႃႇ ၸႂ်ႁဝ်းၵေႃႈ သၢင်ႈလၢင်းလီငၢမ်း ႁဝ်းၵေႃႈဢမ်ႇၸၢင်ႈၶိုၼ်း မၢပ်ႇၶိုၼ်းတူဝ်ႁဝ်း။ ႁဝ်းမၢပ်ႇၶိုၼ်းတူဝ်ႁဝ်း မၼ်းပဵၼ်သင်ၼႆ ဢတ်ႉတႃႇၼုဝႃႇတပယ ၼေႃႈ။ ႁဝ်းၶိုၼ်းမၢပ်ႇၶိုၼ်းတူဝ်ႁဝ်း ႁဝ်းၵႂႃႇၽဵတ်ႉပိူၼ်ႈ လႅၼ်ပိူၼ်ႈ ႁဝ်းတေၽဵတ်ႉလႆႈဢႃႈ ႁဝ်းၶိုၼ်းၽဵတ်ႉတူဝ်ႁဝ်း လႅၼ်တူဝ်ႁဝ်း ၸွင်ႇလႆႈဢႃႈ။ ဢမ်ႇလႆႈၸႃႉ။ ပေႃးႁဝ်းမီးသိၼ်ၼႆၼႆႉ ၸႂ်ႁဝ်းၵေႃႈ သၢင်ႈသၢင်ႈလၢင်းလၢင်း မၼ်းမီးလွင်ႈႁိပ်ႇၸႂ် လွင်ႈတိပ်ႇၸႂ် မၼ်းမီးသင်ၼႃႇ။ ၼင်မၢၼ်ႈၶဝ်ဝႃႈ သထရႅတ်ႉ ဢင်းၵိတ်ႉၶဝ်ဝႃႈ သထရႅတ်ႉ ဢၼ်ဝႃႈ မၢၼ်ႈၶဝ်ဝႃႈ စိတ်ႉၽိသီးမု မၼ်းမီး။ ၵူၼ်းႁဝ်း ပေႃးႁဝ်းမီးသိၼ်မၼ်ႈၵိုမ်းဢႃႈ ႁဝ်းမီးၼင် ႁိပ်ႇၸႂ်ႁဝ်းဢႃႈ မၼ်းမီးလွင်ႈၸႂ်ၶိုၼ်းႁိပ်ႇၸႂ်ႁဝ်းၼႆႉ တုၵ်ႉၶသေပိူၼ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းပဵၼ်ၵူၼ်းမီးသိၼ်ၼႆ ႁဝ်းလႆႈဢႃႇယုယိုၼ်းယၢဝ်းဢႃႈ။ ဢေႃႈၶႃႈ ၼႂ်းထမ်ႇမဝတ်ႉတ ၽြႃးပဵၼ်ၸဝ်ႈ သမ်ႉႁေႃးဝႆႉၶေႃႈၼိုင်ႈ သမ်ႉဝႃႈႁိုဝ် ယေႃး ၸ ဝသ သတံ ၸီႇဝေ ဢပသ်သံ ဢုတယပယံ ဢေႇၵႃႇႁံ ၸီႇဝိသႃႇ သေႇယေႃး ပသ်သတေႃး ဢုတယပယံ။ ဢႃႇယုယိုၼ်းယၢဝ်း ယူႇထိုင်ပဵၼ်ပၢတ်ႇၵေႃႈ သင်တေႃႇဢမ်ႇႁူႉႁၼ်ပဵၼ်လူးၼႆ ၼင်ႇၼႆ ၽြႃးပဵၼ်ၸဝ်ႈသမ်ႉဝႃႈ ဢမ်ႇမီးၵႃႈၶၼ်။ သင်ဝႃႈ ႁဝ်းလႆႈယူႇၵႂႃႇၼႂ်းလေႃးၵ မိူင်းၵူၼ်းၶူင်းၵၢင်ၼႆႉ ယူႇၸူဝ်ႈ 1 ဝၼ်းၵေႃႈယဝ်ႉဝႃႈ လၢႆဝၼ်း။ ၶၢဝ်းတၢင်း 1 ဝၼ်းၼၼ်ႉ သင်ဝႃႈႁဝ်းမီးၺၢၼ်ႇႁၼ်သၽေႃးတြႃး ပဵၼ်ပဵၼ်လူႉလူႉၼၼ်ႉ ဝၼ်းၼင်ႇၼၼ် ပဵၼ်ဝၼ်းမီးၵႃႈၶၼ်ယႂ်ႇသေပိူၼ်ႈဢေႃႈ။ ၽြႃးပဵၼ်ၸဝ်ႈဝႃႈ သီႇလၼႆႉ လီမီးႁႃႉ လီမီးယူႇ။ ၵူၺ်းၵႃႈ ဢၼ်တိူဝ်းလီသေ သိၼ်သီႇလၼႆႉ သမ်ႉပဵၼ်ၵၢၼ်ၺၢၼ်ႇၼႃႇ။ ၵၢၼ်သင် ၵၢၼ်ၽႃႇဝၼႃႇ ၵၢၼ်ၺၢၼ်ႇၼႃႇ။ တႃႇၼၵေႃႈၵျႃႉယူႇ သီႇလၵေႃႈၵျႃႉယူႇ။ ၵူၺ်းၵႃႈ ဢၼ်ၵျႃႉလိူဝ်သေၼၼ်ႉ ၶွတ်ႇယွတ်ႈမၼ်းၼႆႉ လူဝ်ႇမီးၺၢၼ်ႇဝိပသ်သၼႃႇ။ လူဝ်ႇမီးၺၢၼ်ႇသင် မိူဝ်ႈႁဝ်းလူဝ်ႇဢဝ်ၺၢၼ်ႇဝိပသ်သၼႃႇၸႅတ်ႈၼိုင်ႈ လူဝ်ႇၺၢၼ်ႇဝိပသ်သၼႃႇဢၼ်ၼိုင်ႈ ႁဵတ်းႁိုဝ်ဢဝ်တီႈဢေႇမၼ်း ၼေႃႈ။ ၶၢဝ်းယၢမ်းႁဝ်းမီး ႁဝ်းႁေႃးႁႂ်ႈယွင်ႈၵုင်ႇယႃႈႁဝ်း ထႅင်ႈဢိတ်းၼိုင်ႈ လႆႈဝႃႈ။ ႁဵတ်းၼင်ႇၼႆ ႁဝ်းလူဝ်ႇဢဝ်ၺၢၼ်ႇၼႆႉ ယွင်ႈၵုင်ႇထႅင်ႈၵမ်းၼိုင်ႈ ၼေႃႈ တေလႆႈႁဵတ်းႁိုဝ်သႂ်ႇၸႂ်။ တႄႉမႄႈႁဝ်းမႃးတူၺ်း ဢၼ်ႁဝ်းႁၼ် သိုဝ်ႈၼႃႈတၼ်းတႃႁဝ်းၸိူဝ်း ၶူဝ်းလူႇၶူဝ်းတၢၼ်းၼႆႉ ၶပ်ႉဝႆႉၸဵမ် ယႃႈၸႃးသႅင်ႁဝ်းလူႇ ၸဵမ်ၶဝ်ႈသႅင်ၶဝ်ႈသွႆးႁိုဝ် ၼမ်ႉမၼ်းႁိုဝ် ၵိူဝ်ႁိုဝ် ၶိူင်ႈယိပ်းၶိူင်ႈတိုဝ်း သၢင်ႇၵၢၼ်း တၢင်းၸိၼ်တၢင်းယႅမ်ႉ ၸိၼ်ပႃးၸိၼ်ၶဝ်ႈသၢၼ်ၸိူဝ်း လူႇဝႆႉ မီးဝႆႉၽၢႆႇၼႃႈႁဝ်း ၶူဝ်းလူႇ တေပဵၼ်ဢလူႇဝတ်ႉထု ၶူဝ်းလူႇတၢင်းၼႆႉ ႁဝ်းလူဝ်ႇပွင်ႇၸႂ်ဝႃႈ ပေႃးဢဝ်ၵႂႃႇတီႈၵျွင်းၶဝ်ႈသွႆးၼႆၵေႃႈ ၸဝ်ႈၶဝ်ၵႂႃႇၸီႉၼမ်ႉႁေ ပေႃးမႃးႁုင်ႁေ တူမ်ႈႁေ မဝ်ႉႁေ မႃးသႂ်ႇၼႂ်းဢၢင်ႇႁေ ၼႆၵေႃႈ ပိူင်ၽၢင်ၶဝ်ႈသွႆးၼင်ႇၼႆ လူႉဢမ်ႇလူႉ လူႉၵႂႃႇ။ ၶဝ်ႈသႂ်ႇဝႆႉၼႂ်းထူင်ၼႃႇ ပေႃးမႃးၸီႉၼမ်ႉႁေ မႃးမႃႇႁေ လီလီ မႃးႁုင်ႁေ မႃးတဝ်ႁေ မႃးသႂ်ႇၼႂ်းပၢၵ်ႇႁေ ယႅမ်ႉႁေ ၸိၼ်ႁေ ၶဝ်ႈသၢၼ်ၸိူဝ်းၼႆႉ လူႉလႅဝ်ဢႃႈ လူႉလႅဝ်ဢႃႈ။ ၼမ်ႉမီႇၼမ်ႉမၼ်းၸိူဝ်းၼႆႉ ပေႃးၵႂႃႇၶူဝ်ႈႁေ သင်ႁေ မၼ်းၵေႃႈပိူင်ႈၵေႃႇၾီႇၸိူဝ်း ပေႃးၵႂႃႇၽျေႃႇႁေ ၵေႃႈပိူင်ၽၢင်မၼ်းလူႉလႅဝ်ၵႂႃႇ ၸွင်ႇမၼ်ႈၵိုမ်းဢႃႈ။ ႁဝ်းတေလႆႈပွင်ႇၸႂ်ဝႃႈ ဢေႃႈ ၶူဝ်းလူႇၶူဝ်းတၢၼ်း ၼင်ႇႁဝ်းဝႆႉသိုဝ်ႈၼႃႈတၼ်းတႃႁဝ်းဢေႃႈ လူႇႁႂ်ႈၸဝ်ႈၶဝ်ဢေႃႈ ၶူဝ်းလူႇၸိူဝ်းၵေႃႈ ယင်းမၼ်ႈၵိုမ်း ၶဝ်ႈမုၼ်းၸိူဝ်းၵေႃႈ ယင်းမၼ်ႈၵိုမ်း။ ၵမ်းဢဵၼ်မႃး ပေႃးၽၢႆႇၸိၼ်ၶဝ်ႈမုၼ်းၼင်ႇၼႆ ယင်းၸင်ႇလႆႈၶပ်ႉဝႆႉ ဢလူဝ်း မီးပဵၼ် ႁူၵ်းၸၼ်ႉၸဵတ်းၸၼ်ႉၼႃႇ ယၢမ်းၸင်ႇလႆႈပဵၼ်လႆႈဝႆႉ ၵမ်းဢဵၼ်မႃး တေလူႉဢမ်ႇလူႉဢႃႈ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရ မဵဝ်းလႂ်ၵေႃႈ ဢမ်ႇမၼ်ႈၵိုမ်း ဢမ်ႇမၼ်ႈၵိုမ်း။ မၢႆၼိုင်ႈ ႁဝ်းလူဝ်ႇသႂ်ႇၸႂ်ဝႃႈ ၽွင်းမိူဝ်ႈပွႆး ႁဝ်းႁဵတ်းဝၼ်းၵိူတ်ႇ ယႃႈၸႃးသႅင် ႁဝ်းဢႃႇယု 100 ပီတဵမ် ၶူဝ်းလူႇၶူဝ်းတၢၼ်း တင်းသဵင်ႈၸိူဝ်း ယင်းမၼ်ႈၵိုမ်းသေမဵဝ်း ၸွင်ႇယင်းၵိုမ်းဢႃႈ။ မၼ်းမၼ်ႈၵိုမ်း ႁဝ်းတွင်းဝႆႉၼႃႇ ဝႆႉဢၼိၸ်ႉၸသိၺ်ႇၺႃႇ ႁဝ်းပွင်ႇၸႂ်ဝႆႉ မၼ်းမၼ်ႈၵိုမ်း။ ၵမ်းၼႆႉ ၵေႃႉလူႇၵေႃႉတၢၼ်းၼႆႉၵေႃႈ ဢမ်ႇမၼ်ႈၵိုမ်းဝႃႈ ၸွင်ႇမၼ်ႈၵိုမ်း။ မရၼံ မေ တုဝေႃး ၸီဝိၼင် ဢတုဝေႃး ၼႆ သၢႆၸႂ်ႁဝ်း ယင်းမၼ်ႈၵိုမ်း တၢင်းတၢႆ တေႃႇမၼ်ႈၵိုမ်း ဝႃႈ ဢႃႇယုယိုၼ်းယၢဝ်း ၼေႃႈ ယူႇ 120 ၵေႃႈ လေႃႇထိုင်လိုၼ်းသုတ်း တၢင်းတၢႆၽုတ်းၼႆ ၵူၼ်းႁဝ်း မၼ်းလွတ်ႈတၢႆသေၵေႃႉ ၸွင်ႇလႆႈလွတ်ႈဢႃႈ။ ႁဝ်းမႃးတူၺ်း ပၢၼ်ၽြႃးပဵၼ်ၸဝ်ႈ ဢႃႇယုယၢဝ်းသေပိူၼ်ႈၼႆႉ ႁၼ်ၸဝ်ႈပႃႇၵုလမထေႇဢႃႈ ၸဝ်ႈဢၼ် ပႃႇၵုလမထေႇ ဢူဝ်ႈ မၼ်းၸဝ်ႈမီးသိၼ်ၼႃႇ ဢႃႇယုမၼ်း 80 မႃးႁဵတ်းရႁၢၼ်း ပဵၼ်ရႁၢၼ်းတႃႇ ယူႇ 7 ဝၼ်း ပဵၼ်ရႁၢၼ်းတႃႇ သမ်ႉၶိုၼ်းယူႇထႅင်ႈ 80 ဝႃႇ ဢႃႇယုမၼ်းၸဝ်ႈ ၼႂ်းသႃႇသၼႃႇၼႆႉ မုၼ်ၸဝ်ႈဢႆႈ ၸဝ်ႈပႃႇၵုလၼႆႉ ယူႇၵႂႃႇ 160 ပီ။ လၢႆပီ ယင်းမီးႁူဝ်ၶႆႈႁူဝ်ၶိုၼ်ႈ ၶီႈၸၢမ် ယင်းမီးသေပွၵ်ႈ ႁၢဝ်ၵၢင်းဢိူမ်ႈၼႆ ပွၵ်ႈၵေႃႈဢမ်ႇမီးသေပွၵ်ႈ ဝႃႈပၢႆးယူႇၸႃႉတင်းၶႆႈငႃႇ ယူႇထိုင် 160 ပီ ဝၼ်းမၼ်းၸဝ်ႈတေဢဝ်ပရိၼိပ်ႉပၢၼ်ႇၼၼ်ႉ ယိပ်းတၢင်းၵီႈလဵၵ်းဢၼ်ၼိုင်ႈႁေၼႆႉ ယိပ်းတၢင်းသင် ယိပ်းတၢင်းၵီႈလဵၵ်းႁေ ၸဝ်ႈၶဝ် ၶႂ်ႈထၢမ်သင်ထၢမ်လႃႈ၊ တြႃးပိတၵၢတ်ႈသၢမ်ၵွင် ၸိူဝ်းသူဢမ်ႇၶိုတ်းၽြႃး ၵဝ်ႁႂ်ႈၶိုတ်းမႃး ပိတၵၢတ်ႈသၢမ်ၵွင် သူၶႂ်ႈထၢမ်သင် လၢၼ်ႉၵီႈလဵၵ်းမၼ်းမီးထႆး ၵၢၵ်ႇသေႃးမၼ်းၼႃႇ ၼေႃႈ၊ ၵီႈလဵၵ်းမၼ်းမီးထႆးဢႃႈ ၵဝ်တေၽုၺ်ႇႁႂ်ႈမႅၼ်ႈမႅၼ်ႈၼႆ။ ၶဝ်ၸဝ်ႈဝႃႈ ဢေႃႈ ဢမ်ႇမီးလွင်ႈထၢမ်ဢၼ်ၶႃႈ၊ တြႃးၽြႃးပဵၼ်ၸဝ်ႈႁဝ်း ယုမ်ႇယမ်မႅၼ်ႈဝႆႉ ၵဝ်ၸဝ်ႈတေဢဝ်ပရိၼိပ်ႉပၢၼ်ႇဢေႃႈ။ ၸိူဝ်းၶဝ်ၸဝ်ႈ ဢၢမ်းဢေႇ ၸဝ်ႈ ယင်းတိုၵ်ႉၵႂႃႇလႆႈပႆလႆႈယူႇ တိုၵ်ႉပႆယူႇယုင်ႇယုင်ႇ သမ်ႉမႃးတေဢဝ်ပရိၼိပ်ႉပၢၼ်ႇ ဢႃႇယုသင်ႇၶႃႇရၵေႃႈမႅၼ်ႈဢေႃႈ မိူဝ်ႈၵဝ်တေဢဝ်ပရိၼိပ်ႉပၢၼ်ႇ တၢမ်းၶမ်ႈမႃးႁွင်ႉမႃး သင်ႇၶႃႇတင်းသဵင်ႈမႃးၵၼ်ႇတေႃး ၵဝ်တေၼင်ႈႁေဢဝ်ပရိၼိပ်ႉပၢၼ်ႇ မၼ်းၸဝ်ႈၼင်ႈႁေဢဝ်ပရိၼိပ်ႉပၢၼ်ႇႁေ ၸိူင်ႉၼၼ်ၵႂႃႇ။ ၸင်ႇဝႃႈ ၵူၼ်းႁဝ်း ဢႃႇယုယၢဝ်းပၢၼ်လႂ်ၵေႃႈယဝ်ႉ ၸဵမ်ႁဝ်း ပေႃႈမႄႈလဵင်ႉၶဝ် ၸိူဝ်းပဵၼ်ပုၵ်ႉၵူဝ်ႇ ဢၼ်လူႇဢၼ်တၢၼ်း ၵူႈၵေႃႉၵေႃႈ တူဝ်ႁဝ်းဝႆႉ ၸွင်ႇမၼ်ႈၵိုမ်း မၼ်ႈၵိုမ်း၊ ၶူဝ်းလူႇႁဝ်းၵေႃႈ မၼ်ႈၵိုမ်း၊ ႁဝ်းပဵၼ်ၵေႃႉလူႇၵေႃႉတၢၼ်းမၼ်း ပဵၼ်ၼင်ႇယႃႈၸႃးသႅင်ႁဝ်းၵေႃႈ ၸွင်ႇမၼ်ႈၵိုမ်းဢႃႈ မၼ်ႈၵိုမ်း။ ႁဝ်းလူဝ်ႇမီးဢၼိၸ်ႉၸသိၺ်ႇၺႃႇထႅင်ႈ။ ၵမ်းၼႆႉ ၸဝ်ႈၶဝ် ၸိူဝ်းႁပ်ႉတၢင်းလူႇ ပေႃႈမႄႈလဵင်ႉၶဝ် ၸိူဝ်းၵေႃႈပဵၼ် ရုပ်ႈၼၢမ်ႇၶၼ်ႇထႃႇသွင်ပႃး ၼေႃႈ၊ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ၼၼ်ႉလႄႈ တူဝ်ၶၼ်ႇထႃႇ ၵေႃႉႁပ်ႉၶၢမ်ႇတၢင်းလူႇၵေႃႈ ၸွင်ႇမၼ်ႈၵိုမ်း မၼ်ႈၵိုမ်း။ တီႈသုတ်းမႃး ႁဵတ်းၵၢၼ်တၢင်းလူႇ မိူဝ်ႈႁဝ်းဢဝ်ဝိပသ်သၼႃႇၺၢၼ်ႇၶႆႈၵေႃႈ ၼေႃႈ ဢေႇၵႃႇႁင်ႇ ၸီႇဝိတသ်ႉသေႇယေႃး ပသ်သန္တေႃး ဢုပတယပယံ။ ၽွင်းမိူဝ်ႈၼိုင်ႈဝၼ်းၼႆႉ ႁဝ်းမီးၺၢၼ်ႇႁၼ်ပဵၼ်လူႉ ၸူဝ်ႈၽႅပ်ႉတႃလဵတ်ႇမိုဝ်းၵေႃႈ ဝၼ်းၼၼ်ႉၼႆႉ မီးၵႃႈၶၼ်ဢေႃႈ။ ၸွင်ႇမီးဢမ်ႇမီးဢႃႈ။ ၼႆႉႁဝ်းလႆႈ ဢၼိၸ်ႉၸသိၺ်ႇၺႃႇၼႆႉ ဢေႃႈ ၶူဝ်းလူႇၶူဝ်းတၢၼ်းၵေႃႈ ၸွင်ႇမၼ်ႈၵိုမ်း၊ ၵေႃႉလူႇၵေႃႉတၢၼ်း ၸွင်ႇမၼ်ႈၵိုမ်း၊ ၵေႃႉဢၼ်ႁပ်ႉတၢင်းလူႇတၢင်းတၢၼ်း ၸွင်ႇမၼ်ႈၵိုမ်း။ ဢၼ်လႂ်ၵေႃႈ မၼ်ႈၵိုမ်း သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ယထႃႇပိၺ်ႇၺႃႇယ ပသ်သတိ ၼင်ႇၼႆ ႁဝ်းလူဝ်ႇလႆႈဢဝ်ၺၢၼ်ႇပိၺ်ႇၺႃႇသေလႄႈ ႁူႉၸွမ်းၼႆၵေႃႈ မႄႈသၢတ်ႈႁၢင်မၼ်း ဢွၼ်ၵၼ်ၼင်ႈတြႃး 3 မိၼိတ်ႉ ပိုၼ်ၽႄႈ ဢၼိၸ်ႉၸသိၺ်ႇၺႃႇ မႄႈ ၼင်ႈၼိမ်တူဝ်ၼိမ်ၸႂ်ႁဝ်း မိူဝ်ႈၵႆႈႁဝ်းသူင်ႇမဵတ်ႉတႃႇႁႂ်ႈ ယႃႈၸႃးသႅင်ႁဝ်း ၵမ်းၼႆႉၶိုၼ်း ၶုၵ်းၶူၼ်ႉၶိုၼ်းတူဝ် ၽႂ်တူဝ်မၼ်းလပ်းတႃႁေ ဢဝ်လူမ်းၶဝ်ႈလူမ်းဢွၵ်ႇၵေႃႈလီ ဢဝ်ပီမႅပ်ႈၵေႃႈလီ ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈ ယဝ်ႉၵေႃႈ ထွမ်ႇတူၺ်း ၼႂ်းတူဝ်ၼႂ်းသိင်ႇႁဝ်း ထၢတ်ႈလိၼ် ၼမ်ႉ ၾႆး လူမ်း ၶူင်းၵၢႆးသႅပ်ႇမႆႈ ႁိူဝ်ႇၼႆႉ သိုမ်းယွတ်ႇ တူင်ႉတွတ်ႇ ၼဵတ်ႈသၢၼ်ႇ ပဵၼ်ၼႂ်းတူဝ်ၶၼ်ႇထႃႇႁဝ်း တိပၸႃႇလဝိယ ၼတီႇသေႃးသေႃးဝိယ ပဵၼ်ၼင်ႇၼမ်ႉလႆၾႆးတိုင်ႈၼႆ ၵႂၢမ်းတႆးႁဝ်းဝႃႈ မိူၼ်ၼင်ႇၾႆးတိုင်ႈၼႆၵေႃႈ တူဝ်ႁဝ်းၼႆႉ ဢူဝ်ႈ ဢုၼ်ႇႁုၼ်ႁုၼ်ႁုၼ်သေသေ ထၢတ်ႈတေႇၸေႃးၼႆႉ ဢုင်ႇၼတေႇၸေႃး သီႇတတေႇၸေႃးၼႆႉ ႁုပ်ႈႁၢင်ႈဝႆႉ တူဝ်ႁဝ်း လူႉလႅဝ်လႅၵ်ႈလၢႆႈ မၼ်ႈၵိုမ်း ၵေႃႈထွမ်ႇတူၺ်းလီလီ ၶူမ်းလိတ်ႈလိတ်ႈလွတ်ႈလွတ်ႈ ၼဵတ်ႈတိတ်ႈတိတ်ႈထွတ်ႈထွတ်ႈ ၼႃၶိုၼ်ႈထိုင်ႁိုဝ် ၼၵ်းတိုၵ်းၵိုၵ်းႁိုဝ် ပဵၼ်မႃး ၵူႈမဵဝ်းၵူႈယၢင်ႇၼႆႉ ပွင်ႇဝႃႈ ဢေႃႈ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင် ဢမ်ႇမၼ်ႈၵိုမ်းႁွႆးၼႆ ႁဝ်းဢဝ်ဝိပသ်သၼႃႇ ဢုမ်ႇလွမ်ႉ တၢင်းလူႇတၢင်းတၢၼ်းႁဝ်းၼႃႇ ပဵၼ်တၢင်းလူႇတၢင်းတၢၼ်း ဢၼ်ၶိုၵ်ႉ ဢၼ်ၶႅမ်ႉလူင်ဢဝ် ထွမ်ႇတူၺ်း ၸိၵ်းႁူဝ်တေႃႇပၢႆတိၼ် မၼ်ႈၵိုမ်းသေမဵဝ်း၊ ၶူဝ်းလူႇၶူဝ်းတၢၼ်းၵေႃႈ မၼ်ႈၵိုမ်း၊ ၵေႃႉလူႇၵေႃႉတၢၼ်းၵေႃႈ မၼ်ႈၵိုမ်း၊ ၵေႃႉႁပ်ႉဢဝ် တၢင်းလူႇတၢင်းတၢၼ်းၵေႃႈ မၼ်ႈၵိုမ်း၊ ၸူဝ်ႈၽႅပ်ႉတႃလဵတ်ႇမိုဝ်း တူဝ်ႁဝ်း ၶၼ်ႇထႃႇႁဝ်းၵေႃႈ ၶၼိၵ ဢၼိၵ်ႉၸ ၶၼိၵမရၼၼႃႇ ပဵၼ်ယူႇၽႂ်းၽႂ်းၽၢႆၽၢႆ။ ႁဝ်းႁၼ်ၸူဝ်ႈၵႅပ်ႉၸူဝ်ႈၵမ်း ၶူမ်းလဵတ်ႈလဵတ်ႈ ပေႃႇမႃးႁၢႆၵႂႃႇၵေႃႈ ၼင်ႇႁိုဝ် ၶူမ်းမၼ်း မၼ်ႈၵိုမ်းၶိုၼ်းႁၢႆၵႂႃႇႁွႆးၼႆ ႁဝ်းႁၼ်မွၵ်ႈၶႆႈငွႆးၵေႃႈ ၼေႃႈ မၼ်းမီးၵႃႈၶၼ်ဢဝ်ဢႃႈ။ ပိၵ်ႉသမ်ႉဝႃႈ ႁဝ်းမၢင်ၸိူဝ်း ယၢမ်ႈၶဝ်ႈပၢင်တြႃးၵေႃႈ 1 ဝၼ်း ၶိုဝ်း 5 မိၼိတ်ႉ 10 မိၼိတ်ႉ ႁဵတ်းၸႂ်သွၼ်တူၺ်း ၸိၵ်းႁူဝ်တေႃႇပၢႆတိၼ်ႁဝ်း ၵေႃႈပဵၼ်ၵူၼ်းၼွၵ်ႈမိူင်းၶဝ်လႄႈ ၶဝ်ဝႃႈ ၼႃႇ Scan your whole body up and down, down and up. ၶဝ်ႁဵတ်းၸိူင်ႉဝႃႈ ထတ်းသၢင်တူၺ်းတူဝ်ႁဝ်း မိူၼ်ၸိူင်ႉႁဝ်းၽတ်းသၵႅၼ်ႇ မဵတ်ႉတူႇၼၼ်ႉၼႃႇ လၢၵ်ႈၶိုၼ်ႈၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ထွင်တူၺ်း ပေႃးၼွၼ်းၵေႃႈ ႁႂ်ႈၼၼ်ႉ ၽတ်းသၵႅၼ်ႇတူဝ်ႁဝ်းဝႃႈ။ ႁဝ်းၵႂႃႇၽတ်းသၵႅၼ်ႇတူဝ်ႁဝ်း ၵႂႃႇတီႈႁူင်းယႃလူင်ၼႆႉ ၵႂႃႇႁူဝ်ပေႃႇလီႇ ၵႂႃႇၽတ်းသၵႅၼ်ႇၶဝ်ႈၼႂ်းၸၢၵ်ႈသၵႅၼ်ႇၼႆႉ ပဵၼ်ႁႂ်ႈႁဝ်းဢဝ်ၺၢၼ်ႇႁဝ်းၽတ်းတူဝ်ႁဝ်း ၼင်ႇႁိုဝ်ပၼ်ႁဝ်းဢွၵ်ႇမုၼ်ပူၼ်ႉလွတ်ႈဢႃႈ။ 1 ဝၼ်း 1 ဢိတ်း 1 ဢိတ်း ပေႃးႁဝ်းႁဵတ်းၵႂႃႇၵေႃႈ ၵဵပ်းမတ်ႉသဵင်ႈမူၵ်ႇဢဝ်လႄႈ မၼ်းတေမီးၼမ်ႉတွၼ်းၽွၼ်းလီၼေႃႈ။ ဝၼ်းၼိုင်ႈဝၼ်း ယႃႇပေပၼ်ပႅတ်ႈလၢႆ ႁႂ်ႈလႆႈမီးၸႂ်တွင်းမၢႆ ႁၼ်ထိုင်လႆႈသၽေႃးၶၼ်ႇထႃႇ မၼ်ႈၵိုမ်း ပဵၼ်ပဵၼ်လူႉလူႉၼႃႇ ႁႂ်ႈလႆႈႁူႉၸွမ်း မၢတ်ႈၸွမ်း တွင်းၸွမ်း ပုၼ်ႈတႃႇႁဝ်းဝၼ်းၼၼ်ႉ လႆႈဝႃႈပဵၼ်ဝၼ်းမီးမင်ႇၵလႃႇ လီလူင်ၶူင်ႁၢင်ႈယဝ်ႉ။ ၶၢဝ်းယၢမ်းႁဝ်း တဵမ်ထူၼ်ႈၼေႃႈ ၵေႃႈမႆႈဢွၼ်ၵၼ် မိုၼ်းတႃ ႁွမ်မိုဝ်းဝႆႈ ႁႂ်ႈဝႃႈၸွမ်းၵႂၢမ်းယွၼ်းသူးႁဝ်းတင်းသဵင်ႈ။ Idaṃ me puññaṃ āsavakkhayāṃ vahaṃ hotu. Idaṃ me puññaṃ တၢင်းလီႁဝ်းၶႃႈၼႆႉ āsavakkhayāṃ တမ်ႈတီႈ ဢႃႇသဝေႃးတြႃး မူၺ်ႉမူတ်း ယုတ်းၵဵင်ႈၼၼ်ႉ āvahaṃ hotu ႁႂ်ႈလႆႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ။ Icchitaṃ patthitaṃ tuyhaṃ khippameva samijjhatu, sabbe pūrentu saṅkappā, cando paṇṇaraso yathā. Icchitaṃ ၼင်ႇၵၢင်ၸႂ် ၶႂ်ႈလူဝ်ႇၶႂ်ႈလႆႈၼၼ်ႉလႄႈသင်၊ ပတ်ႉတိတၼင်ႇ ၵၢင်ၸႂ်မုင်ႈမွင်းသူးတွင်း ပရၢတ်ႉထၼႃႇၼၼ်ႉလႄႈသင်၊ တူင်ႇသႅင်ႇတမ်ႈတီႈ ၸဝ်ႈတႃႇၼ ဝၼ်းၵိူတ်ႇႁဝ်း ယႃႇၸႃႇသႅင် ဢႃႇယုတဵမ်ထူၼ်ႈပီလႄႈ ပီႈၼွင်ႉတင်းမူတ်းတင်းသဵင်ႈ khippameva ၶၼ်ၽႂ်ၽႂ် samijjhantu ႁႂ်ႈတဵမ်ထူၼ်ႈ တူၼ်ႈၸႂ်ၵူႈၽႂ် တတ်းမၼ်းသေၵမ်း လူၺ်ႈတႃႉ sabbe saṅkappā ၼင်ႇၵၢၼ်တၢင်းမုင်ႈမွင်း ၶႆႈၸႂ်လီ ပေႃးၸူၵ်ႈသီ ၸႂ်သီတိုင်ႇဢဝ် မုင်ႈမွင်းသူးယွၼ်းဢဝ် တင်းမူတ်းတင်းသဵင်ႈ ၸိူဝ်းၼၼ်ႉ cando paṇṇaraso yathā paripūrentu ဢိၸ်ႉသႃႇသေႇယ ၵၢင်ၸႂ်တႂ်ႈမွင်း သမ်ႇလႂ်ပိူင်လႂ်ၵေႃႈ ႁႂ်ႈလႆႈတဵမ်ထူၼ်ႈတဵမ်ႁူၼ်း မိူၼ်ၸိူင်ႉၼင်ႇ လုၵ်ႈလုၼ်ႈမူၼ်း တဵမ်ထူၼ်ႈၼၼ်ႉ ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇ